ယူႇဝႃႈငူး လူၵ်ႈ ၸႂ်ႈ ငူးၶႃႈၼေႃႈ ပႃယဵၼ်ၼႃႇ ငူးၵေႃႈဢမ်ႇႁူႉၶႃႈၼႃႇ။ သႂ်ႇလူင်းၵႂႃႇၼႂ်းမေႃႈၼမ်ႉမၼ်း ယဝ်ႉၵေႃႈ ဢဝ်ၽၵ်းယၢင်ႇ ဢဝ်ယၢင်ႇဢီႈသႂ်ႇလူင်းၵႂႃႇၵေႃႈ ၼၼ်ႉ ဢဝ်ယၢင်ႇမႃး သေတီႈသူပ်းၵေႃႈဢမ်ႇႁူႉၶႃႈၼႃႇ။ လူၵ်ႈ ၽိၼ်ႉၵႂႃႇၽိၼ်ႉမႃး ငူးၶႃႈ ပႃယဵၼ်ၶႃႈ လႆႈၵေႃႉၵႂႃႇတူၺ်းလီလီၶႃႈလူး။ ဢၢႆႈငူးၶႃႈယူႇၼေႃႈ တူၺ်းလူး ၶူဝ်ႈသႂ်ႇမူၼ်းမူၼ်းၼႆႉၼႃႇၶႃႈၼႃႇ။ ယဝ်ႉၵေႃႈ ဢဝ်ၼမ်ႉမၼ်းမႃးၸမ်ၸမ်ၸမ်ၼႂ်းၶူၵ်ႉ ၸေႈၸဵတ်ႉၵႂႃႇၸဵတ်ႉမႃး မၼ်းတေဢၼ် ဢဝ်ၼၼ်ႉမႃး ႁၢမ်ႈႁဵတ်းႁူးဝႆႉတၢင်းၵူၼ်ႈမၼ်း ႁၢမ်ႈမႃးလိူၵ်ႈၽၵ်းသႂ်ႇတၢင်းၼႂ်းမၼ်း ၼၼ်ႉ ဢူဝ်းႁူဝ်း တေႃႇၽၵ်းႁႂ်ႈမၼ်းတင်းၵွင်ၶႃႈၼႃႇ ၼၼ်ႉ ဢူဝ်း မၼ်းမေႃၼႃႇ ႁဵတ်းႁႂ်ႈမၼ်းယၢပ်ႇၼႆႉ ယဝ်ႉၵေႃႈ ဢဝ်သၢၵ်ႇမႃး တေ ၼၼ်ႉ ယူႇတေတၢမ်မၼ်းတၢမ်ဢႃႈ ၼၼ်ႉ ၵွင် ဢၼ်လူး ယၢင်ႇၶဝ်မူၶႃႈၼႃႇ။